မႂ်ႇသုင်တင်းသဵင်ႈၶႃႈ ပီႈၼွင်ႉႁဝ်း။ မိူဝ်ႈၼႆႉၵေႃႈ မီးလူတ်ႉတူဝ်ႇယူဝ်ႇတႃႇၶၼ်ၼိုင်ႈၶႃႈၼႃႈ ပီႈၼွင်ႉၶဝ်ၼႃႈ။ ပေႃးဝႃႈ ဢွၵ်ႇတူဝ်ယဝ်ႉ မၼ်းမေႃး သဵင်မၼ်းမေႃးၶႃႈၼႃႈ၊ မေႃးမႃးတၢင်းတႂ်ႈၶႃႈၼႃႈ ပီႈၼွင်ႉၶဝ်ၼႃႈ။ ယဝ်ႉၵေႃႈ ပေႃးဝႃႈ ၵႂႃႇဝႆးယဝ်ႉ ၵဵတ်း 3 ၵဵတ်း 4 ၼႆႉ မၼ်းတေမေႃး တွၵ်ႇတွၵ်ႇတႅၵ်ႇတႅၵ်ႇ တၢင်းတႂ်ႈၼႃႈၶႃႈ ပီႈၼွင်ႉၶဝ်ၼႃႈ။ ဢေႃႈ မိူဝ်ႈၼႆႉၵေႃႈ ၶႃႈတေမႃးၼႄပီႈၼွင်ႉၶဝ်ၼေႃႈ ဝႃႈမၼ်းပဵၼ်ဢီႈသင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တီႈၼိုင်ႈ တီႈမၼ်းပဵၼ်ၼႃႈၶႃႈ ပီႈၼွင်ႉၶဝ်ၼႃႈ။ မႃးတူၺ်းလွင်ႈမၼ်းၶႃႈ။ ၼႆႉၶႃႈၼႃႈ ပီႈၼွင်ႉၶဝ်ၼႃႈ ပဵၼ်ၵႃႈၵပၢတ်ႇၼႃႈၶႃႈ ပီႈၼွင်ႉၶဝ်ၼႃႈ ၼႆႉၶႃႈ။ ဢေႃႈ ပေႃးတူင်ႇပေႃးၵွႆမူတ်းၶႃႈၼႆႉ တူၺ်းၶႃႈ မၼ်းမီးၸရဝီး မၼ်းမီးဢမေႇသီႇၼႆႉၶႃႈၼႃႈ။ မၼ်းႁႅင်ႈမူတ်းလႄႈၵေႃႈ ဢဝ်မၢၵ်ႇပွင်းၵွႆပႅတ်ႈၶႃႈၼႃႈ။ ယဝ်ႉၵေႃႈ မၼ်းႁဵတ်းႁႂ်ႈတူင်ႉၶႃႈၼႃႈ။ ပေႃးတူင်ႉၵေႃႈ ပေႃးဢွၵ်ႇတူဝ်ၵေႃႈ သဵင်မေႃး တူၵ်းတူၵ်းတႅၵ်ႇတႅၵ်ႇ ၵဵဝ်ႇၶႃႈၼႃႈ ပီႈၼွင်ႉၶဝ်ၼႃႈ ၼႆႉၶႃႈ။ ဢၼ်ၼႆႉၼႆႉ မၼ်းယူႇၵႆၽဝ်းၵႃႈၼႆႉၶႃႈၼႃႈ ပီႈၼွင်ႉၶဝ်ၼႃႈ ၼႆႉၶႃႈ။ ၼႆႉ မၼ်းယူႇၵႃႈၼႆႉၶႃႈၼႃႈ ၼႆႉ ၼႂ်းၵၢင်ၼႆႉၶႃႈၼႃႈ ၼႆႉ ၸိူင်ႉၼႆၶႃႈၼႃႈ။ မၼ်းတေမီး ၼိုင်ႈတူဝ် သွင်တူဝ် သၢမ်တူဝ် သီႇတူဝ် ယဝ်ႉၵေႃႈ မီးဢၼ်ၼၼ်ႉ မိူၼ်ၶၼ်ၼႆႉ မိူၼ်ၵၼ်ၶႃႈၼႃႈ။ ဢေႃႈ ဢၼ်ၼႆႉၶႃႈၼႃႈ။ ပေႃးဝႃႈပဵၼ်ၼႆၵေႃႈ ပေႃးၶႂ်ႈလီလႆႈပဵၼ်တင်းမူတ်းၽွမ်ႉၵၼ်ၶႃႈၼႃႈ။ မၼ်းတေမီးသၢမ်တူဝ်ၼႃႈ။ ဢၼ်ၼႆႉၼိုင်ႈတူဝ် ဢၼ်ၼၼ်ႉၼိုင်ႈတူဝ်ၶႃႈၼႃႈ။ ၼိုင်ႈတူဝ် သွင်တူဝ် သၢမ်တူဝ် ၼႆႉၶႃႈၼႃႈ ပီႈၼွင်ႉၶႃႈၼႃႈ။ ပေႃးဝႃႈႁဝ်းဢွၵ်ႇတူဝ်ၼႆႉ ဢၼ်ၼၼ်ႉမၼ်းတေပၼ်ႇႁႂ်ႈၼႆၶႃႈၼေႃႈ။ မၼ်းတေၶုၼ်ၽႅတ်ႈႁႂ်ႈၼႆၶႃႈၼႃႈ။ ပေႃးၽႅတ်ႈၼႆႉ မၼ်းတေသဵင်တေမေႃး တွၵ်ႇတွၵ်ႇတႅၵ်ႇတႅၵ်ႇၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ဢၼ်ၼၼ်ႉၵေႃႈ ပဵၼ်တီႈၼိုင်ႈၶႃႈၼေႃႈ။ ပေႃးဝႃႈလူတ်ႉပီႈၼွင်ႉၶဝ်ဢွၵ်ႇတူဝ်ယဝ်ႉ မၼ်းပဵၼ်တွၵ်ႇတွၵ်ႇတႅၵ်ႇတႅၵ်ႇ မၼ်းသဵင်ၵေႃႈ ၵႅၵ်ႉၵႅၵ်ႉတႆးၼႃႇၶႃႈၼေႃႈ။ ဢၼ်ၼႆႉၵေႃႈ မႃးၶျႅၵ်ႉတူၺ်းၶႃႈၼႃႇ၊ ယုၵ်ႉၶိုၼ်ႈယုၵ်ႉလူင်း ယုၵ်ႉသၢႆႉယုၵ်ႉၶႂႃတူၺ်းၶႃႈၼေႃႈ။ မၼ်းတေလႆႈၼႅၼ်ႈၼႅၼ်ႈၶႃႈၼႃႇ၊ မၼ်းတေဢမ်ႇလႆႈလူမ်ၶႃႈၼႃႇ ပီႈၼွင်ႉၶႃႈၼႃႇ။ ဢၼ်ၼႆႉတႄႉ ပေႃးမႃးယုၵ်ႉတူၺ်းၵေႃႈ မၼ်းလူမ်သေယဝ်ႉၵေႃႈ လႆႈပဵၼ်ႇပၼ်ပိူၼ်ႈၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ဝီႇတီႇဢူဝ်ႇ လဵၵ်ႉလဵၵ်ႉလွၵ်ႉလွၵ်ႉ ပၢႆးႁူႉလဵၵ်ႉလဵၵ်ႉလွၵ်ႉလွၵ်ႉ မႃးၽၢၵ်ႇပၼ်ပီႈၼွင်ႉၶဝ်ၼႆႉၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈႁူႉလွင်ႈသင်သေဝႃႈၼႆၵေႃႈ ၸွႆႈၶွမ်းမႅၼ်ႉဝႆႉလႆႈၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ မႂ်ႇသုင်ၶႃႈ။